ၼိမိၵ်ႈသင်ႁွၼ်ၸႂ် ၼူႁွင်ႉ ထွမ်ႇတၢင်းၼႆႉၶႃႈ။ ပေႃးသဵင်ႁွင်ႉမေႃး ၸူၵ်းၸူၵ်း ၸူၵ်းၸူၵ်း တေလႆႈႁပ်ႉၶူဝ်းၶွင်တီႈသိူဝ်းၸႂ်။ ပေႃးသဵင်ႁွင်ႉမေႃး ၸႅၵ်ႇၸႅၵ်ႇ ၸႅၵ်ႇၸႅၵ်ႇ တေမီးၸူၵ်ႈလၢပ်ႈၼႃႇ ၸူၵ်ႈလၢပ်ႈၼႆႉၼႃႇ တေၼမ်ၼႃႇ တေမီးၼမ် ၼမ်လၢႆ မီးလွင်ႈၶိုၼ်ႈယႂ်ႇမႂ်ႇသုင်။ ပေႃးသဵင်ႁွင်ႉမေႃး ၸႅၵ်ႇၸႅၵ်ႇ ၸႅၵ်ႇၸႅၵ်ႇၼႃႇ တေလႆႈမဵဝ်းတီႈပဵၼ်မင်ႇၵလႃႇ ၸၢတ်ႈပၢၼ်ႁဝ်း ၸၼ်ႉထၢၼ်ႈၵေႃႈတေသုင်ၶိုၼ်ႈ လူၺ်ႈၵုသူဝ်ႇပႃႇရမီႇ တေမီးၸူၵ်ႈလၢပ်ႈလႄႈ ၵျေႃႇတူဝ်သိူဝ်းၸႂ်။ ပေႃးသဵင်ႁွင်ႉမေႃး ၸုတ်ႇၸုတ်ႇ ၸုတ်ႇၸုတ်ႇ ၼႆႉၼႃႇ ႁႂ်ႈၾၢင်ႉလွင်ႈလိူတ်ႇလွင်ႈမႆႈတင်းသဵင်ႈၼႃႇ တေသဵင်ႈငိုၼ်းသဵင်ႈၶမ်း လႄႈ ၶူဝ်းၶွင်ငိုၼ်းၶမ်း ထိုင်ထၢၼ်ႈတီႈတေလႆႈလူႉသုမ်းသဵင်ႈၵႂႃႇ လူဝ်ႇႁႃတၢင်းၵႄႈလိတ်ႈ ၵႅတ်ႇၶႄႁႄႉၵင်ႈဢဝ်ဝႆႉႁႂ်ႈလီလီၼႆၶႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ။ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။